မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၵူၼ်းသွင်ၵေႃႉၽူဝ်မေး ၽိတ်းမေႃးၵၼ် ယွၼ်ႉၵွပ်ႈပိူဝ်ႈဝႃႈ ၵေႃႉပဵၼ်မေးၼၢင်းၼႆႉ လဵၼ်ႈသိုဝ်ႇတူင်ႇၵူၼ်းသေၵေႃႈ မီးၵူၼ်းပၼ်ႁႅင်းတင်းၼမ် ထိုင်တီႈၵေႃႉပဵၼ်ၽူဝ်ၼႆႉ ၶႅၼ်ႁႅင်းၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ဝၼ်း မွၵ်ႈ 11 မူင်းၼၼ်ႉ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈၽူပ်ႉၽြႃး ၸႄႈတွၼ်ႈတၢၵ်ႇ မိူင်းထႆး လႆႈႁပ်ႉတိူင်ႇလၢတ်ႈဝႃႈ မီးပိူင်ပဵၼ်ႁဵတ်းတီႈၵၼ် တီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈဢိူင်ႇၶျွင်ႈၶႅပ်ႈၼႆၶႃႈ။ ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းၼႆ ႁူပ်ႉထူပ်းႁၼ် ၶၢပ်ႈတူဝ်ၵူၼ်းသွင်ၵေႃႉၽူဝ်မေး ပဵၼ်ႁႅင်းၵၢၼ် ပဵၼ်ၵူၼ်းမိူင်းႁူမ်ႈတုမ်ၼေႃႈ လူႉသဵင်ႈသၢႆၸႂ်ဝႆႉယူႇ။ ၵေႃႉပဵၼ်မေးၼၢင်းၼႆႉ ၸိုဝ်ႈႁွင်ႉဝႃႈ ၼၢင်းၼုၼုဝေး ဢႃႇယုလႆႈ 31 ပီၶႃႈ။ ႁိမ်းမၼ်းၼၢင်းၼၼ်ႉၼႆႉ မီးၶၢပ်ႈတူဝ် ၼၢႆးသေႃးလေး ဢႃႇယုလႆႈ 41 ပီၼေႃႈ ပဵၼ်ၽူဝ်မေးၵၼ်ၼၼ်ႉၼႃႇၼေႃႈ။ လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ပႃး ၽႃႉဝႃႈသင်ဝႃႈၸိူဝ်းၼႆႉ ဝၢင်းဝႆႉယူႇတီႈႁိမ်းႁွမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၵဵပ်းဝႆႉပဵၼ်သၢၵ်ႈသေႇလၵ်းထၢၼ် လႆႈတွင်ႈလႆႈထၢမ်ၵူၼ်းႁိမ်းႁွမ်းၼၼ်ႉသေၵေႃႈ လႆႈႁူႉဝႃႈ ၼၢင်းၵေႃႉဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ၶႃသွင်ၵေႃႉၽူဝ်မေးၶႃႈၼေႃႈ မီးၼႃႈၵၢၼ်တၢင်းငၢၼ်း ႁပ်ႉႁဵတ်းၵၢၼ်ၽုၵ်ႇသွမ်ႈဝႃႈသင်ဝႃႈ ႁဵတ်းၸိူင်ႉၼႆသေၵေႃႈ ၵႆႉၵႆႉမီးလွင်ႈၽိတ်းမေႃးၵၼ် မၢင်ပွၵ်ႈၵေႃႈၽိတ်းၵၼ်ႁႅင်း ယွၼ်ႉၵွပ်ႈပိူဝ်ႈၵေႃႉပဵၼ်ၽူဝ်ၼႆႉ ၶႅၼ်ၼၼ်ႉၼႃႇၼေႃႈ။ ၵေႃႉပဵၼ်ၽူဝ်ၼၼ်ႉ ဢမ်ႇပဵင်းပေႃးႁၢၼ်ႉၸႂ် တီႈၵေႃႉပဵၼ်မေးၼႆႉ ပဵၼ်ၵူၼ်းၼႃႈတႃႁၢင်ႈလီသေၵေႃႈ လႆႈၸႂ်လဵၼ်ႈသိုဝ်ႇတူင်ႇၵူၼ်း ႁဵတ်းၸိူင်ႉၼႆၼေႃႈ။ ၵေႃႈလၢတ်ႈတီႈၵေႃႉပဵၼ်မေးၼၢင်းဝႃႈ ယႃႇပေလဵၼ်ႈယဝ်ႉ ပေႃးယဝ်ႉၵေႃႈ မွတ်ႇပႅတ်ႈၶလိပ်ႉဝီႇတီႇဢူဝ်ႇ ၶႅပ်းႁၢင်ႈ ဢၼ်တၢင်ႇဝႆႉ ၸိူဝ်းၼၼ်ႉ ႁဵတ်းၸိူင်ႉၼႆ ယွၼ်ႉၵွပ်ႈပိူဝ်ႈမႆႈၸႂ်ဝႃႈ ၵူဝ်မီးၽူႈၸၢႆးတၢင်ႇၵေႃႉတၢင်ႇၵူၼ်း မႃးႁၵ်ႉမႃးၵျိူၵ်ႈ ယဝ်ႉၵေႃႈ မႃးၵဝ်းမေးမၼ်းၸၢႆး ၸိူင်ႉၼႆၼႆႉ။ ၵမ်းၼႆႉ ၵေႃႉပဵၼ်မေးၼၢင်းၵေႃႈ သမ်ႉဢမ်ႇယွမ်းၼၼ်ႉၼႃႇၼႆၶႃႈ ၵေႃႈထဵင်ၵၼ် ၽိတ်းမေႃးၵၼ်ႁႅင်းၶႃႈဢေႃႈ။ ၼႂ်းဝၼ်းၼၼ်ႉ ထိုင်တီႈႁဵတ်းတီႈၵၼ် သမ်ႉပေႃးမီးလွင်ႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ပႃးထႅင်ႈ တွၼ်ႈသွၼ် တွၼ်ႈတႃႇၵူၼ်းမၢင်ၸိူဝ်းၶႃႈၼေႃႈ တီႈဢၼ်လဵၼ်ႈသိုဝ်ႇတူင်ႇၵူၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်ၶၢပ်ႈတူဝ်ၶဝ်ၼႆႉ သူင်ႇၵႂႃႇတီႈႁူင်းယႃယႃ ပိူဝ်ႈတႃႇထတ်းတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈသေၼႆၶႃႈၼေႃႈ။ ဢၢပ်ႈၶၢပ်ႈတူဝ်ၼႆႉ ပၼ်ယၢတ်ႈပီႈၼွင်ႉ ႁႅၼ်းလူတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇ မီးၼၼ်ႉဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်း ၸွင်ႇယၢမ်ႈႁၼ်ၶႃႈ လွင်ႈၶွင်ႉၶမ်ၸိူင်ႉၼႆ မၢင်ၸိူဝ်းၵေႃႈ ယင်းတေမီးတူဝ်ထူပ်းႁိုဝ်ၵေႃႈဢမ်ႇႁူႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃႈၸဝ်ႈႁိူၼ်းမၢင်ၵေႃႉၼႆႉၶႃႈၼေႃႈ ၵေႃႈတေဢမ်ႇလႆႈၸႂ်ပၼ်မေးၼၢင်းတူဝ်ၸဝ်ႈၵဝ်ႇၼႆႉ တၢင်ႇၶႅပ်းႁၢင်ႈ တၢင်ႇၶလိပ်ႉဝီႇတီႇဢူဝ်ႇ ၼိူဝ်သိုဝ်ႇတူင်ႇၵူၼ်း ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၵေႃႈသမ်ႉလႄႉၵၼ်သူင်ၵၼ် ႁဵတ်းၸိူင်ႉၼႆၼေႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼႃႇ ဝႃႈမၼ်းပဵၼ်ၵႃႈပၢၼ်မၼ်း ႁဵတ်းၼႆၼၼ်ႉၼႃႇၼႄႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ သဵင်လင်ဢူၼ်ႈဢၢၼ်ႇမေႃးမႄးလႄႈ ထိုင်တီႈၵူၼ်းႁိမ်းႁွမ်းႁိူၼ်းၼႆႉ ဢမ်ႇၶၢမ်ႇလႆႈသေ မႃးႁဵတ်းတီႈ လႆႈၸဵပ်းႁႅင်းၵႂႃႇ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း ၽူႈမီးပုၼ်ႈၽွၼ်း ႁူင်းပလိၵ်ႈသႃႇၵႅဝ်ႈ လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈႁဵတ်းတီႈၵၼ် တီႈႁိူၼ်းလင်ၼိုင်ႈ တီႈမူႇတီႈ 4 ဢိူင်ႇသၼၢမ်ၶရီး ၸႄႈဝဵင်းမိူင်း ၸႄႈတွၼ်ႈသုၽၼ်းပူႇရီႇ မိူင်းထႆး။ ၵူၼ်းၵေႃႉဢၼ်ၸဵပ်းၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးမူင်းၶူၼ်း ဢႃႇယုလႆႈ 61 ပီ။ ၺႃးတီႈ ၸွမ်းယၢင်ႇၵေႃႈ ၸွမ်းၶႅၼ်ၸွမ်းၶႃ ၸိူင်ႉၼႆၶႃႈဢေႃႈ ၸဵပ်းႁႅင်းဝႆႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃယႃၶႃႈ။ ၵူၼ်းတီႈဢၼ်ႁဵတ်းၼၼ်ႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးသႃမၢတ်ႈၼေႃႈ ၵေႃႈတေလႆႈဝႃႈပဵၼ်လၢၼ်ၶူၺ်ၶွင်ၵူၼ်းၸဵပ်းၼၼ်ႉၼႃႇ ၶဝ်ၵေႃႈပဵၼ်ပီႈၼွင်ႉၵၼ်ၼေႃႈ။ ထႅင်ႈၵေႃႉၼိုင်ႈသမ်ႉပဵၼ်ၼၢႆးထႃးဝိၼ်းၶႃႈ ၼႆႉသမ်ႉပဵၼ်လၢၼ်ၸၢႆး ႁဵတ်းၸိူင်ႉၼႆၶႃႈဢေႃႈ။ ၶႃသွင်ၵေႃႉၼၼ်ႉၵေႃႈ ပႆၶဝ်ႈမႃးတီႈႁိူၼ်း ပေႃႈလုင်းၵေႃႉၼႆႉသေ ပေႃးယဝ်ႉၵေႃႈ ႁဵတ်းတီႈၼၼ်ႉၶႃႈၼႃႇၼႆ။ လွင်ႈတၢင်းဢၼ်ႁဵတ်းၵႂႃႇၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ သဵင်လင်ဢူၼ်ႈဢၢၼ်ႇ မေႃးမႄးၼႆဢေႃႈ။ ဝၢႆးလင်သေႁဵတ်းယဝ်ႉ ၶႃသွင်ၵေႃႉၼၼ်ႉၵေႃႈ ပၢႆႈၵႂႃႇၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ၶဝ်ၼႆႉၵေႃႈ ၶႃႈလၢမ်းဝႃႈ လွင်ႈတၢင်းပိူင်ပဵၼ် ပွၵ်ႈၵမ်းၼႆႉတႄႉၵေႃႈ တေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပေႃႈလုင်းၼၼ်ႉၼႆႉ ပိုတ်ႇၽဵင်းၵႂၢမ်းသဵင်လင်ၶႃႈ။ ပဵၼ်သမ်ႉဝႃႈ ၵူၼ်းတီႈဢၼ်ႁဵတ်းၼၼ်ႉ လၢတ်ႈဝႃႈ ႁႂ်ႈလူတ်းယွမ်းသဵင်ၽဵင်းၵႂၢမ်းယဝ်ႉ ဝႃႈၼႆသေတႃႉ သမ်ႉဢမ်ႇလူတ်းယွမ်းၵူၺ်းဢမ်ႇၵႃး သမ်ႉတိူဝ်းၽိူမ်ႉသဵင်လင်မႃးထႅင်ႈလႄႈ ထိုင်တီႈပေႃးႁဵတ်းၵႂႃႇ ၸိူင်ႉၼင်ႇၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ ၶဝ်တင်းသွင်ၾၢႆႇၼၼ်ႉ မီးလွင်ႈၶွင်ႉၶမ်ၾၢႆႇတီႈလိၼ်ၵၼ် ႁဵတ်းၸိူင်ႉၼႆပႃးၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆၼၼ်ႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသိုပ်ႇၵႂႃႇၼႆၶႃႈ။ ၵဵဝ်ႇလူၺ်ႈလွင်ႈသဵင်လင်ၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ ၵႆႉၵႆႉလႆႈငိၼ်းၶၢဝ်ႇၶႃႈၼေႃႈ ဝႃႈ ယွၼ်ႉၵွပ်ႈပိူဝ်ႈဝႃႈ သဵင်လင်ၼႃႇၼႆသေ ၺႃးပိူၼ်ႈႁဵတ်းတီႈဝႃႈသင်ဝႃႈၼႆ မၢင်ၵေႃႉၵေႃႈ ထိုင်သၢႆၸႂ်လူးၵွၼ်ႇၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၵေႃႈ ဢၼ်ၼၼ်ႉၵေႃႈ ပဵၼ်ႁႅင်းၵၢၼ်တႆးၶႃႈၼႃႇ ၺႃးပိူၼ်ႈႁဵတ်းတီႈ ထိုင်တီႈပေႃးလူႉသဵင်ႈၶႃႈၼေႃႈ။ ယွၼ်ႉဝႃႈ ၺႃးၼႄဝႃႈ သဵင်လင်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ၼႆၵေႃႈ လီဢဝ်ပဵၼ်တွၼ်ႈသွၼ်ၶႃႈၼေႃႈ။ ယူႇတီႈလႂ်တၢင်းၼႆသေဢမ်ႇဝႃႈၶႃႈ ၶတ်းၸႂ်ငိူင်ႉလွင်ႈပိုတ်ႇၽဵင်းၵႂၢမ်းသဵင်လင်ၼႆၵေႃႈ တေလီယူႇၼႆၼႃႇ။ ယွၼ်ႉဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၵူၼ်းတီႈဢၼ်ပိူၼ်ႈႁဵတ်းၵၢၼ်ၼႆၶႃႈၼေႃႈ ပေႃးဝႃႈသဵင်လင်ဢူၼ်ႈဢွၼ်ႇမေႃးမႄးၼႆ မၼ်းၵေႃႈတိုၵ်ႉၶိုၵ်ႉပိူၼ်ႈ ႁဵတ်းႁႂ်ႈပိူၼ်ႈမီးသမႃႇထိ ဢမ်ႇၸၢင်ႈႁဵတ်းၵၢၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼႆ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းတႆးဢိတ်းၼိုင်ႈၶႃႈ။ ၼၢင်းယိင်းၵေႃႉၼိုင်ႈ တၼ်းပၢႆႈလႅတ်းလႄႈ ပူၼ်ႉလွတ်ႈလႆႈ လွင်ႈပိူၼ်ႈတီႉၺွပ်းတူဝ်ၵႂႃႇ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ယၢမ်းၵၢင်ၼႂ် 9 မူင်းပၢႆၼၼ်ႉ တီႈဝဵင်းလႃႈသဵဝ်ႈ ပွၵ်ႉၼိုင်ႈ မီးၵူၼ်းၸၢႆးသီႇၵေႃႉ ၶီႇၵႃးမႃးၸူးတီႈလၢၼ်ႉၶၢႆၶူဝ်းမုၼ်ႈႁၢင်ႈၶိူင်ႈၼေႃႈ သေၵေႃႈ တေမႃးၸူၼ်ၼၼ်ႉၼႃႇၼေႃႈ တေမႃးတီႉၺွပ်းဢဝ်တူဝ်ၸဝ်ႈလၢၼ်ႉၼၢင်းယိင်းၵေႃႉၼၼ်ႉၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈၼႆ ၵူၼ်းၸၢႆးသီႇၵေႃႉၼၼ်ႉၶႃႈ မီးၵွင်ႈ မီးတူင်ႇလဵၵ်းၶတ်းသေႃးမိုဝ်း လႄႈ ဢဝ်ၵွင်ႈၸီႉၵူၼ်းၼႂ်းလၢၼ်ႉသေၵေႃႈ ထၢမ်ႁႃၸဝ်ႈလၢၼ်ႉၼႆၼေႃႈ။ ၶဝ်လႆႈဢဝ်ၵႂႃႇၾူၼ်းၼႂ်းလၢၼ်ႉၼၼ်ႉ ၼိုင်ႈလုၵ်ႈၶႃႈ။ ၵူၺ်းၵႃႈဝႃႈ ၸဝ်ႈလၢၼ်ႉၼၢင်းယိင်းၼၼ်ႉ ႁၼ်တူဝ်ၶဝ်ၵွၼ်ႇလႄႈ ၸင်ႇလႆႈၶီႇၵႃးမၼ်းၼၢင်းႁႅဝ်ၵေႃႈ လႅၼ်ႈဢွၵ်ႇၵႂႃႇ တဵၵ်းၶွၼ်းၵႃးၵႂႃႇၸွမ်းတၢင်းတိၵ်းတိၵ်း တေႃႇပေႃးလွတ်ႈၽေးၸိူင်ႉၼႆဢေႃႈ။ ငဝ်းလၢႆးတီႈဝဵင်းလႃႈသဵဝ်ႈ ၼႂ်းဝဵင်းလႃႈသဵဝ်ႈၼႆႉၼႆ လွင်ႈၸူၼ် လွင်ႈလၵ်ႉ လွင်ႈၶိမ် လွင်ႈတီႉၺွပ်းၵူၼ်းယွၼ်းဢဝ်ငိုၼ်း ထုတ်ႇဝႃႈသင်ဝႃႈၸိူဝ်းၼႆႉ ၵမ်းၵမ်းပဵၼ်။ မိူဝ်ႈဝၼ်းထီႉ 21 ၼၼ်ႉၵေႃႈၼႆ ၵူၼ်းၵႃႉလူတ်ႉၵႃးၵေႃႉၼိုင်ႈ လႆႈထုၵ်ႇပိူၼ်ႈလွၵ်ႇဝႃႈ တေမႃးသိုဝ်ႉၵႃးၼႆသေ ၶိမ်ဢဝ်ၵႃးၵႂႃႇ။ ၵူၼ်းၸၢႆးၵေႃႉၼၼ်ႉၼႆၵေႃႈ လႆႈထုၵ်ႇႁႅမ်ပႅတ်ႈတီႈႁိမ်းၼွင်ၼမ်ႉၼႆဢေႃႈ။ တေႃႇထိုင်ယၢမ်းလဵဝ် တူဝ်ၵူၼ်းႁဵတ်းၽိတ်းၶဝ်ၼၼ်ႉ ယင်းဢမ်ႇပႆႇတီႉလႆႈသေၵေႃႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆဢေႃႈ။ ၼႆႉၵေႃႈပဵၼ်လွင်ႈတီႈဢၼ်လီၾၢင်ႉတႄႉၶႃႈၼေႃႈ ငဝ်းလၢႆးလွင်ႈႁူမ်ႇလူမ်ႈတီႈမိူင်းတႆးၼႆၶႃႈဢေႃႈ။ တၢင်းပွတ်းတွၼ်ႈတီႈပီႈၼွင်ႉၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ ၸွင်ႇလႆႈမႆႈၸႂ်လွင်ႈႁူမ်ႇလူမ်ႈၶႃႈႁိုဝ် ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။